မႂ်ႇသုင် ပီႈၼွင်ႉတႆး ၽႅၼ်ႇလိၼ်ယႂ်ႇၶႃႈ၊ မႃးႁူပ်ႉၺႃးၵၼ်ထႅင်ႈဝၼ်းၼိုင်ႈ။ ဝၼ်းၼႆႉ ဝၼ်းထီႉ 22 လိူၼ်ထူၼ်ႈ 12 2020 ၶႃႈ၊ ပီတႆးၶႃႈၵေႃႈ 2114 ၼီႈ။ မိူဝ်ႈၼႆႉ ဝၼ်းၽတ်းၼႆႉၼေႃႈ ၶၢဝ်းယၢမ်း 2 မူင်း 30 ၼႃးထီးၶႃႈ ၼႂ်းမိူင်းၸိုင်ႈထႆး ၵေႃႈမႃးႁူပ်ႉၺႃးၵၼ် တင်းၶႃႈၸၢႆးၼုမ်ႇ ထႅင်ႈပွၵ်ႈၼိုင်ႈၶႃႈ။ ဢေႃႈၶႃႈ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ ၶႃႈၸၢႆးၼုမ်ႇ တေမႃးဢုပ်ႇမႃးလၢတ်ႈ လွင်ႈၵၢၼ်ဝၢၼ်ႈၵၢၼ်မိူင်း တီႈဢၼ်ပဵၼ်ယူႇ ၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ ယၢမ်းလဵဝ်ၼႆႉၼေႃႈ၊ ယဝ်ႉၵေႃႈ လွင်ႈၽႅၼ်ၵၢၼ် လူင်ပွင်ၸိုင်ႈမၢၼ်ႈလႄႈ သိုၵ်းမၢၼ်ႈၶဝ် ႁဵတ်းယူႇယၢမ်းလဵဝ်ၼႆႉၼေႃႈ။ ဢၼ်ၼႆႉၵေႃႈ သင်ဝႃႈ ပီႈၼွင်ႉတႆးႁဝ်းၶႃႈ မီးလွင်ႈတၢင်းႁၼ်ထိုင်ၸိူင်ႉႁိုဝ်ၼႆၵေႃႈ လၢတ်ႈမႃးပၼ် ၼႂ်းၶွမ်းမႅၼ်ႉလႆႈၶႃႈ။ ႁဝ်းၶႃႈ မႃးဢုပ်ႇမႃးလၢတ်ႈၼႆႉၼေႃႈ မႃးလႅၵ်ႈပဵၼ်ႇ လွင်ႈတၢင်းႁၼ်ထိုင်ၵၼ်ၸိူင်ႉႁိုဝ်ၼႆႉၼေႃႈ၊ လွင်ႈလူင်ပွင်ၸိုင်ႈမၢၼ်ႈလႄႈ တပ်ႉသိုၵ်းမၢၼ်ႈၶဝ် မီးၽႅၼ်ၵၢၼ် ယူႇယၢမ်းလဵဝ်ၼႆႉၼေႃႈ။ ဢေႃႈၶႃႈ ၵေႃႈ ဢွၼ်တၢင်းသုတ်း သင်ဝႃႈ ပီႈၼွင်ႉတႆးႁဝ်းၶႃႈ ၶဝ်ႈမႃးတူၺ်း ၶျွင်ႈယူႇထုပ်ႉၶႃႈ ၸၢႆးၼုမ်ႇ သင်ဝႃႈ ပီႈၼွင်ႉႁဝ်းၶႃႈ ထုၵ်ႇၸႂ်ၼႆၵေႃႈ ၵူတ်းတိတ်းတၢမ်းဝႆႉပၼ်ၶႃႈ။ ယဝ်ႉၵေႃႈ ၵူတ်းပၼ်တီႈႁိင်ႇထႅင်ႈၵမ်းၼိုင်ႈ ပီႈၼွင်ႉတႆးႁဝ်းၶႃႈ တေလႆႈႁၼ်ၶၢဝ်ႇ ဢွၼ်တၢင်းပိူၼ်ႈ ယဝ်ႉၵေႃႈ ဢွၼ်တၢင်းသုတ်း မိူဝ်ႈလၢႆးၵၢၼ် ၽူတ်ႉတၢင်ႇၶၢဝ်ႇၶႃႈ။ ဢေႃႈၶႃႈ ၵေႃႈယိၼ်းၸူမ်းၶွပ်ႈၸႂ်ထိုင် ပီႈၼွင်ႉတႆးႁဝ်းၶႃႈ တီႈဢၼ်ၶဝ်ႈမႃးၵူတ်းလၢႆႉ ၵူတ်းသျႄး ယဝ်ႉၵေႃႈ ၵူတ်းတိတ်းတၢမ်းပၼ် ၶျွင်ႈယူႇထုပ်ႉၶႃႈ ၸၢႆးၼုမ်ႇယူႇ ၵူႈၵေႃႉၵူႈၵူၼ်းၶႃႈ။ ဢေႃႈၶႃႈ ၵေႃႈ ဢွၼ်တၢင်းသုတ်းၼႆႉၼေႃႈ ႁဝ်းၶႃႈမႃးတူၺ်း လွင်ႈၽႅၼ်ၵၢၼ် တပ်ႉသိုၵ်းမၢၼ်ႈလႄႈ လူင်ပွင်ၸိုင်ႈမၢၼ်ႈၼႆႉၼေႃႈ မိူၼ်ပိူၼ်ႈႁွင်ႉဝႃႈ လမ်ၼမ်ႉယၵ်းမိုဝ်းၵၼ်ၼႆႉၼေႃႈ မိူၼ်ဝႃႈ ႁူႉၵၼ်ယဝ်ႉၶႃႈ ႁူႉၵၼ်မႃးသေလႄႈ ႁဵတ်းၵူႈလၢႆးလၢႆး ၵူႈပၢႆးပၢႆးၼႆႉၼေႃႈ ၼင်ႇႁိုဝ်ပေႃးတေပေႉလႆႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈလႄႈ ပီႈၼွင်ႉၵူႈၸၢဝ်းၶိူဝ်းၼႆႉၼေႃႈ တီႈယူႇၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ တင်းသဵင်ႈယဝ်ႉၵေႃႈ တင်းမူတ်းၼႆႉၼေႃႈ ၼင်ႇႁိုဝ် ႁဝ်းၶႃႈမႃးတူၺ်းလွင်ႈပၢင်လိူၵ်ႈတင်ႈ ဢွၼ်တၢင်းသုတ်းၼႆႉၼေႃႈ ပၢင်လိူၵ်ႈတင်ႈ တီႈတေမီးၶိုၼ်ႈ လိူၼ်ၼႃႈၼႆႉၼႆႉၼေႃႈ လိူၼ်ထူၼ်ႈ 11 ဝၼ်းထီႉ 8 ၼႆႉၼေႃႈ ဢၼ်ၼႆႉၵေႃႈ လိူဝ်ၶၢဝ်းယၢမ်း ထႅင်ႈဢမ်ႇႁိုင်ယဝ်ႉၶႃႈ ပီႈၼွင်ႉတႆး ၽႅၼ်ႇလိၼ်ယႂ်ႇၶႃႈ။ ဢၼ်ၼႆႉၵေႃႈ တေလႆႈႁၼ်ဝႃႈ လူင်ပွင်ၸိုင်ႈမၢၼ်ႈလႄႈတင်း တပ်ႉသိုၵ်းမၢၼ်ႈၼႆႉၼေႃႈ ဢၼ်ၼႆႉၵေႃႈ မိူၼ်လမ်ၼမ်ႉယၵ်းမိုဝ်းၵၼ်ၼႆႉၵေႃႈ မိူၼ်ဝႃႈ မီးၽႅၼ်ၵၢၼ် ဝၢင်းၽႅၼ်မႃးႁူမ်ႈၵၼ်ယဝ်ႉၼႆႉၼေႃႈ ဝၢင်းၽႅၼ် တႃႇတေ မႃးယႃႉမႃးၵဝ်း ႁႂ်ႈပီႈၼွင်ႉၸၢဝ်းၶိူဝ်းၼႆႉၼေႃႈ မိူင်းသၼ်လွႆၸိုင်ႈတႆးႁဝ်းၶႃႈ တီႈဢၼ်မီး ၵူၼ်းဝၢၼ်ႈၵူၼ်းမိူင်း ၼမ်လိူဝ်သေပိူၼ်ႈၼႆႉၼေႃႈ ပီႈၼွင်ႉတႆးႁဝ်းၶႃႈ။ ၼႆႉၵေႃႈ ပေႃးၶႃႈမႃးတူၺ်း တေလႆႈဝႃႈ ပဵၼ်ထီႉသွင်ၼႆႉၼေႃႈ ၵေႃႈ လွင်းမႃး မၢၼ်ႈၵူၺ်းၼႆႉၼေႃႈ ဢၼ်ၼႆႉၵေႃႈ ပဵၼ်လွင်းမၢၼ်ႈၼႆႉၼေႃႈ ၵေႃႈဝႃႈ မၢၼ်ႈၼၼ်ႉ တေၼမ်လိူဝ် ပီႈၼွင်ႉတႆး ၽႅၼ်ႇလိၼ်ယႂ်ႇၶႃႈၼႆႉၼေႃႈ။ လႄႈၵေႃႈ ပီႈၼွင်ႉတႆးၶႃႈတႄႉၵေႃႈ ၼမ်ယူႇၼႂ်း ၸုမ်းၸၢဝ်းၶိူဝ်း တင်းသဵင်ႈတင်းမူတ်းၼႆႉၼေႃႈ ၵေႃႈမီးယူႇ တေလႆႈဝႃႈ ပီႈၼွင်ႉတႆး ပီႈၼွင်ႉၵူႈၸၢဝ်းၶိူဝ်းၼႆႉၼေႃႈ ပီႈၼွင်ႉတႆးၶႃႈ ၼမ်လိူဝ်သေပိူၼ်ႈ ၼႂ်းၸုမ်းၸၢဝ်းၶိူဝ်းၼႆႉၼေႃႈ။ ၵွပ်ႈၼၼ်လႄႈ သိုၵ်းမၢၼ်ႈၶဝ်ၵေႃႈၼႆႉၼေႃႈ ဝၼ်းမိူဝ်ႈၼႆႉၼႆႉၼေႃႈ ၵေႃႈဝႃႈ သိုၵ်းမၢၼ်ႈၶဝ် လႆႈႁၼ်ပီႈၼွင်ႉတႆးၶႃႈ ဢမ်ႇဝႃႈတေပဵၼ် ပီႈၼွင်ႉတႆးၶႃႈ ဢွၵ်ႇမႃးၼႄၵၢင်ၸႂ် တီႈၸႄႈဝဵင်းၵျွၵ်ႉမႄး မိူဝ်ႈၶၢဝ်းတၢင်းပူၼ်ႉမႃး 2-3 လိူၼ်ပူၼ်ႉမႃးၼၼ်ႉၼႆႉၼေႃႈ တီႈသိုၵ်းမၢၼ်ႈၶဝ်ၵေႃႈ ပဵၼ်ပၢင်တိုၵ်းၵၼ် တင်းတပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆးၶႃႈ RCSS ၼႆႉၼေႃႈ တီႈဝဵင်းၵျွၵ်ႉမႄး ဝၢႆးသေၼၼ်ႉမႃးၼႆႉၼေႃႈ သိုၵ်းမၢၼ်ႈ မိူဝ်ႈၽွင်းယၢမ်းပဵၼ်ပၢင်တိုၵ်းၵၼ်ယူႇၼႆႉၼေႃႈ သိုၵ်းမၢၼ်ႈလႆႈယိုဝ်းတၢႆ ၵူၼ်းမိူင်း တီႈယူႇၼႂ်းၸႄႈဝဵင်းၵျွၵ်ႉမႄး ၸိုဝ်ႈႁွင်ႉဝႃႈ ပေႃႈလူင်သူႉၼႆႉၼေႃႈ ဢၼ်ၼၼ်ႉၵေႃႈ ဢသၢၵ်ႈ 50 ပၢႆၼႆႉၼေႃႈ ၵေႃႈလႆႈလူႉတၢႆၵႂႃႇ ယွၼ်ႉႁွႆးမိုဝ်းသိုၵ်းမၢၼ်ႈၼႆႉၼေႃႈ။ ၽိူဝ်ႇထိုင်မႃးၵမ်းလိုၼ်းၼႆႉၼေႃႈ ၵေႃႈ ၵမ်းလိုၼ်း လူင်သူႉလႆႈတၢႆၵႂႃႇယဝ်ႉၼႆႉၼေႃႈ ပီႈၼွင်ႉတႆးၶႃႈ တီႈၼႂ်းၸႄႈဝဵင်းၵျွၵ်ႉမႄး လႆႈဢွၼ်ၵၼ်လုၵ်ႉၶိုၼ်ႈမႃးၼႄၵၢင်ၸႂ်ၼႆႉၼေႃႈ သၢၼ်ၶတ်းလၢႆးႁဵတ်းသၢင်ႈ တပ်ႉသိုၵ်းမၢၼ်ႈ ဢၼ်မႃးယိုဝ်း ၵူၼ်းဝၢၼ်ႈၵူၼ်းမိူင်းတၢႆၼႆႉၼေႃႈ တီႈၼႂ်းၸႄႈဝဵင်းၵျွၵ်ႉမႄးၶႃႈ။ ဢၼ်ၼႆႉၵေႃႈ ပီႈၼွင်ႉၵျွၵ်ႉမႄးၶႃႈ တင်းၼမ်တင်းလၢႆၼႆႉၼေႃႈ ၵေႃႈ လၢႆမိုၼ်ႇၼႆႉၼေႃႈ 30,000 40,000 လႆႈယူႇၼႆႉၼေႃႈ ဢွၼ်ၵၼ်လုၵ်ႉၶိုၼ်ႈမႃးၼႄၵၢင်ၸႂ် သၢၼ်ၶတ်းႁၢဝ်ႈႁၢဝ်ႈႁႅင်းႁႅင်းၼႆႉၼေႃႈ ႁႂ်ႈသိုၵ်းမၢၼ်ႈ ထွႆထွၼ်သိုၵ်းဢွၵ်ႇၼႂ်းၸႄႈဝဵင်းၵျွၵ်ႉမႄး ဝႃႈၼႆၶႃႈ။ ဢၼ်ၼႆႉၶႃႈ ႁဵတ်းႁႂ်ႈသိုၵ်းမၢၼ်ႈ ဢမ်ႇပေႃးၸႂ်လႄႈ ဢမ်ႇႁၢၼ်ႉၸႂ် ၼိူဝ်ပီႈၼွင်ႉၵျွၵ်ႉမႄးၶႃႈ တႄႉတႄႉဝႃႈဝႃႈ ၼႆႉၼေႃႈ။ ဢၼ်ၼႆႉၵေႃႈ ဢွၵ်ႇလိၵ်ႈပိုၼ်ၽၢဝ်ႇၼႆႉၼေႃႈ ဝႃႈတေဢဝ်တၢင်းၽိတ်းလႄႈ တေပၼ်တၢမ်ႇတၢင်းၽိတ်း ၽူႈၼမ်း တီႈဢၼ်ဢွၼ်ၼႄၵၢင်ၸႂ် ၼႂ်းၸႄႈဝဵင်းၵျွၵ်ႉမႄးၼၼ်ႉ သၢမ်ၵေႃႉ ဝႃႈၼႆၶႃႈ။ ပေႃးလူင်ပွင်ၸိုင်ႈမၢၼ်ႈ ဢွၵ်ႇမႃးပိုၼ်ၽၢဝ်ႇဝႃႈၸိူင်ႉၼႆၼႆႉၼေႃႈ။ ဢၼ်ၼႆႉၵေႃႈ ပီႈၼွင်ႉတႆးႁဝ်းၶႃႈ လၢႆမူႇယဝ်ႉၵေႃႈ လၢႆၸုမ်း ဢွၼ်ၵၼ်ဢွၵ်ႇလိၵ်ႈပိုၼ်ၽၢဝ်ႇ သၢၼ်ၶတ်းၶိုၼ်း ၵမ်းလဵဝ်မိူၼ်ၵၼ်ၶႃႈ။ သၢၼ်ၶတ်းဝႃႈ တေဢမ်ႇလႆႈပၼ်တၢမ်ႇတၢင်းၽိတ်း ၽူႈဢွၼ်ႁူဝ် ပီႈၼွင်ႉတႆးႁဝ်းၶႃႈ တီႈဢၼ်ဢွၵ်ႇမႃး ၼႄၵၢင်ၸႂ် တီႈဝဵင်းၵျွၵ်ႉမႄး တင်းၼမ်ယဝ်ႉၵေႃႈ တင်းလၢႆၼၼ်ႉၼႆႉၼေႃႈ။ ဢၼ်ၼႆႉၵေႃႈ ႁဵတ်းႁႂ်ႈသိုၵ်းမၢၼ်ႈ ဢမ်ႇႁတ်းဢဝ်တၢင်းၽိတ်း ၽူႈဢွၼ်ႁူဝ် ပီႈၼွင်ႉတႆးႁဝ်းၶႃႈ တီႈဢၼ်ဢွၵ်ႇမႃး ၼႄၵၢင်ၸႂ် တီႈၼႂ်းၸႄႈဝဵင်းၵျွၵ်ႉမႄးၼၼ်ႉၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ယဝ်ႉတူဝ်ႈၵႂႃႇလီငၢမ်းၼႆႉၼေႃႈ။ ဝၢႆးသေၼၼ်ႉမႃး ၶၢဝ်းတၢင်းဢမ်ႇႁိုင်ၶႃႈ ထိုင်မႃး လိူၼ်ၼႆႉၼႆႉၼေႃႈ လိူၼ်ထူၼ်ႈ 10 ၼႆႉၼေႃႈ ဢၼ်ၼႆႉၶႃႈ လိူၼ်ထူၼ်ႈ 10 ဝၼ်းထီႉ 2 ၼႆႉၼေႃႈ သိုၵ်းမၢၼ်ႈႁႅၼ်းသိုၵ်း ၶဝ်ႈလေႃႇတိုၵ်း တပ်ႉသိုၵ်းၶွင်ႇသီႇၶိုၼ်းၸိုင်ႈတႆး RCSS ထႅင်ႈတင်းၼမ်ၶႃႈ ၶၢဝ်းတၢင်းလၢႆဝၼ်းၼႆႉၼေႃႈ ဝၼ်းထီႉ 2 ထိုင်ဝၼ်းထီႉ 8 ထီႉ 9 ၼႆႉၼေႃႈ တေလႆႈဝႃႈ ၶၢဝ်းတၢင်း 6-7 ဝၼ်းၵေႃႈဝႃႈလႆႈၶႃႈ။ သိုၵ်းမၢၼ်ႈၼႆႉၵေႃႈ မၢတ်ႇၸဵပ်းယဝ်ႉၵေႃႈ လူႉတၢႆတင်းၼမ်ၼႆႉၼေႃႈ။ ဢၼ်ၼႆႉၵေႃႈ ပဵၼ်ဝႆႉၸိူင်ႉၼႆၶႃႈ။ သိုၵ်းမၢၼ်ႈဢဝ်ၶိူင်ႈမိၼ် သူင်ႇၶဝ်ႈၼမ်ႉတၢင်းၵိၼ်လႄႈ ဢဝ်ၶိူင်ႈမိၼ်ပိုတ်းယိုဝ်းၵႂႃႇ တပ်ႉသိုၵ်းၸိုင်ႈတႆးၶႃႈ RCSS ထႅင်ႈၼႆႉၼေႃႈ။ ၵေႃႈဝႃႈ သိုၵ်းမၢၼ်ႈ ဢမ်ႇၶဝ်ႈထိုင်ၼႂ်းပိုၼ်ႉတီႈ ပဵၼ်ပၢင်တိုၵ်းလႆႈၼႆႉၼေႃႈ။ ၵေႃႈဝႃႈ တပ်ႉသိုၵ်းၶွင်ႇသီႇၶိုၼ်းၸိုင်ႈတႆးၶႃႈ ဝၢင်းၽႅၼ်ဝႆႉလီလႄႈ မီးသိုၵ်းတဵမ်ၵႂႃႇ တင်းမူတ်းၼႆႉၼေႃႈ။ ဢၼ်ၼႆႉၵေႃႈ သိုၵ်းမၢၼ်ႈ ၶဝ်ႈၵႂႃႇၼႂ်းပိုၼ်ႉတီႈ ပၢင်တိုၵ်းဢမ်ႇလႆႈလႄႈ ဢဝ်ၶိူင်ႈမိၼ်မႅင်းမီႈသေလႄႈ ၶဝ်ႈမႃးသူင်ႇပၼ် ၶဝ်ႈၼမ်ႉတၢင်းၵိၼ်လႄႈ မၢၵ်ႇမိုဝ်းၸိုၼ်းယၢမ်းၶဝ် တီႈဝဵင်းၵျွၵ်ႉမႄးထႅင်ႈၶႃႈ ပီႈၼွင်ႉတႆး ၽႅၼ်ႇလိၼ်ယၢဝ်းၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁဵတ်းႁႂ်ႈပေႃႈမႄႈပီႈၼွင်ႉ ၸႄႈဝဵင်းၵျွၵ်ႉမႄးၶႃႈၼႆႉ လႆႈဢွၼ်ၵၼ်ပၢႆႈၽေးသိုၵ်းသိူဝ် တင်းၼမ်ယဝ်ႉၵေႃႈ တင်းလၢႆၼႆႉၼေႃႈ ၵေႃႈ 3000 ပၢႆၶႃႈ။ ဢၼ်တေႃႇထိုင်ယၢမ်းလဵဝ်ၼႆႉၵေႃႈ ပီႈၼွင်ႉတႆးၶႃႈ ၼႂ်းၸႄႈဝဵင်းၵျွၵ်ႉမႄး တေလႆႈပွၵ်ႈမိူဝ်းၶိုၼ်းႁိူၼ်းၵေႃႈ မီးဝႆႉၵမ်ႈၽွင်ႈၼႆႉၼေႃႈ။ တီႈဢၼ်ပႆႇၸၢင်ႈပွၵ်ႈမိူဝ်းၶိုၼ်းႁိူၼ်းၼႆႉၵေႃႈ တိုၵ်ႉမီးဝႆႉယူႇၼႆႉၼေႃႈ။ ၵေႃႈဝႃႈ ယၢမ်းလဵဝ် သိုၵ်းမၢၼ်ႈၼႆႉၵေႃႈ တေထွၼ်ထွႆဢွၵ်ႇဝႆႉၵမ်ႈၽွင်ႈၼႆႉၼေႃႈ။ ၵေႃႈယင်းၵိုတ်းဝႆႉယူႇထႅင်ႈၵမ်ႈၽွင်ႈၼႆႉၼေႃႈ။ ဢမ်ႇပႆႇလႆႈထွႆထွၼ်ဢွၵ်ႇ သိုၵ်းၶဝ်တင်းသဵင်ႈတင်းမူတ်းၼႆႉၼေႃႈ။ ဢၼ်တေႃႇထိုင်ယၢမ်းလဵဝ်ၼႆႉၼေႃႈ။ ဢၼ်ၼႆႉၵေႃႈ လီမွင်ၸႂ်ၸွမ်းပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈၼႆႉၼေႃႈ။ ႁဝ်းၶႃႈတေလႆႈႁၼ်ဝႃႈ သိုၵ်းမၢၼ်ႈၶဝ် မႃးတွပ်ႇတႅၼ်းၶိုၼ်းၼႆႉၼေႃႈ။ တီႈဢၼ်ပီႈၼွင်ႉတႆးၶႃႈ ပီႈၼွင်ႉၵျွၵ်ႉမႄးၶႃႈ ဢွၼ်ၵၼ် ဢွၵ်ႇမႃးၼႄၵၢင်ၸႂ် တင်းၼမ်ယဝ်ႉၵေႃႈ တင်းလၢႆၼၼ်ႉၼႆႉၼေႃႈ။ ဢၼ်ၼႆႉၵေႃႈ တေလႆႈဝႃႈ သိုၵ်းမၢၼ်ႈၶဝ် ယိုဝ်းပိုၼ်ၵၢင်ႇဢၼ်လဵဝ် လႆႈၼူၵ်ႉသွင်တူဝ်ၵေႃႈဝႃႈလႆႈၶႃႈ။ ႁဵတ်းသင်လႆႈဝႃႈၸိူင်ႉၼၼ်ၼႆ ၶဝ်လႆႈမႃးတွပ်ႇတႅၼ်းၶိုၼ်း ပီႈၼွင်ႉၵျွၵ်ႉမႄးၶႃႈ။ မိူဝ်ႈၽွင်းယၢမ်း ပီႈၼွင်ႉတႆးၶႃႈ လႆႈဢွၼ်ၵၼ်ပၢႆႈၽေးၵႂႃႇယူႇဝႆႉၸွမ်းဝတ်ႉဝႃးၽႃသိူဝ်ၼၼ်ႉၼႆႉၼေႃႈ။ သိုၵ်းမၢၼ်ႈ ဢဝ်ၵိၼ်ဝူဝ်း ဢဝ်ၵိၼ်ၵႂၢႆး ဢဝ်ၵိၼ်မူၵိၼ်ၵႆႇၼႆႉၼေႃႈ။ ပီႈၼွင်ႉၵျွၵ်ႉမႄးၶႃႈ တင်းၼမ်ၶႃႈ။ ယဝ်ႉၵေႃႈ ဢဝ်လၢႆၶူဝ်းႁိူၼ်းၶူဝ်းယေး ၶူဝ်းႁိူၼ်းၽူၼ်ဝၢၼ်ႇ တီႈၶဝ်ၶႂ်ႈလႆႈၶႂ်ႈပဵၼ်ၼၼ်ႉၵေႃႈ ဢဝ်ၵႂႃႇတင်းသဵင်ႈတင်းမူတ်းၼႆႉၼေႃႈ။ ပဵၼ်ဝႆႉၸိူင်ႉၼႆၶႃႈ။ ယဝ်ႉၵေႃႈ လွင်ႈထီႉသွင်ၼႆႉၼေႃႈ သိုၵ်းမၢၼ်ႈ လႆႈယႃႉၵဝ်း ပၢင်လိူၵ်ႈတင်ႈၶႃႈ။ ႁဵတ်းႁႂ်ႈ ပီႈၼွင်ႉၵျွၵ်ႉမႄးၶႃႈ ဝၼ်းမိူဝ်ႈၼႆႉၼေႃႈ လႆႈလုတ်ႈႁၢမ်း တႃႇတေတွတ်ႈၶႅပ်းၵၢင်ၸႂ်ပၼ် ၽူႈတႅၼ်းၽွင်းႁဝ်းၶႃႈ ႁိုဝ်ဝႃႈ ၽူႈတႅၼ်းပႃႇတီႇႁဝ်းၶႃႈ ၵႂႃႇထႅင်ႈလွင်ႈၼိုင်ႈယဝ်ႉၼႆႉၼေႃႈ။ ယဝ်ႉၵေႃႈ တီႈဢၼ်ပဵၼ်ၽူႈတႅၼ်းႁဝ်းၶႃႈ တႃႇတေလူင်းလိူၵ်ႈတင်ႈၼႂ်းၸႄႈဝဵင်းၵျွၵ်ႉမႄးၼၼ်ႉၵေႃႈ ဢမ်ႇလႆႈလူင်းၼေႃႈ။ ၼႆႉၵေႃႈ တေလႆႈဝႃႈ သိုၵ်းမၢၼ်ႈၶဝ် ဝၢင်းၽႅၼ်မႃးဝႆႉယဝ်ႉၼႆႉၼေႃႈ။ မိူၼ်ၼင်ႇဝႃႈ သိုၵ်းမၢၼ်ႈလႄႈတင်း လူင်ပွင်ၸိုင်ႈမၢၼ်ႈၼႆႉ လႆႈႁူႉႁၼ်လွင်ႈတၢင်း ဝႃႈပီႈၼွင်ႉတႆးၶႃႈ ၼႂ်းၸႄႈဝဵင်းၵျွၵ်ႉမႄး လႆႈၽွမ်ႉႁူမ်ႈၵၼ်ၼႆႉၼေႃႈ။ ပိူၼ်ႈၸင်ႇဝႃႈ ပိူၼ်ႈၵူဝ်လွင်ႈၽွမ်ႉႁူမ်ႈၼႆႉၼေႃႈ။ ၶဝ်ၵူဝ်တႄႉတႄႉၶႃႈ လူင်ပွင်ၸိုင်ႈမၢၼ်ႈလႄႈတင်း တပ်ႉသိုၵ်းမၢၼ်ႈၼႆႉၼေႃႈ။ ဢၼ်ၼႆႉၵေႃႈ ဝၢႆးသေပၢင်တိုၵ်းတီႈၵျွၵ်ႉမႄးၼႆႉၼေႃႈ ၵေႃႈ လူင်ပွင်ၸိုင်ႈမၢၼ်ႈၼႆႉၼေႃႈ ၵေႃႈ ဝူၼ်ႉဝႃႈတေဢွၵ်ႇၵႂၢမ်းသင်ႇ သင်ႇလူင်းၵႂႃႇတီႈ ၶွမ်ႇမသျိၼ်ႇပၢင်လိူၵ်ႈတင်ႈၼႆႉၼေႃႈ တီႈမိူင်းထႆး ၵႂၢမ်းထႆးပိူၼ်ႈႁွင်ႉဝႃႈ ၵၵတ ၼႆႉၼေႃႈ။ ဢၼ်ၼႆႉၵေႃႈ ဢွၵ်ႇလိၵ်ႈပိုၼ်ၽၢဝ်ႇၼႆႉၼေႃႈ မိူၼ်ၼင်ႇ 23 ၸႄႈဝဵင်းၼႆႉၼေႃႈ ၼႂ်းမိူင်းသၼ်လွႆၸိုင်ႈတႆးၶႃႈၼႆႉၼေႃႈ ၼႂ်းၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ထႅင်ႈတင်းၼမ်ၼႆႉၼေႃႈ လူမ်ႈၵၼ်တင်းမူတ်းၵေႃႈ ၼႂ်းမိူင်းတႆးၶႃႈ မီးယူႇ 55 ၸႄႈဝဵင်းၼႆႉၼေႃႈ။ ယဝ်ႉၵေႃႈ ပီႈၼွင်ႉ ၸုမ်းၸၢဝ်းၶိူဝ်း တၢင်ႇၸၢဝ်းၶိူဝ်းထႅင်ႈၼႆႉၼေႃႈ ႁူမ်ႈၵၼ်တင်းမူတ်းၵေႃႈ 59 ၸႄႈဝဵင်းၶႃႈ ဢမ်ႇပၼ်ၸတ်းႁဵတ်းပၢင်လိူၵ်ႈတင်ႈၼႆႉၼေႃႈ။ ႁဵတ်းသင်လႄႈဝႃႈပဵၼ်ၵႂႃႇၸိူင်ႉၼၼ်ၼႆႉ ၵေႃႈဝႃႈ မိူဝ်ႈပၢင်လိူၵ်ႈတင်ႈပီ 2015 ပူၼ်ႉမႃးၼၼ်ႉၼႆႉၼေႃႈ ၼႂ်းၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ၵုမ်းၵမ်ဝႆႉတင်းသဵင်ႈတင်းမူတ်းၼႆႉၶႃႈ ပႃႇတီႇၸၢဝ်းၶိူဝ်း လႆႈပေႉၵႂႃႇတင်းၼမ်ၼႆႉၼေႃႈ။ ၵေႃႈပဵၼ်ၸိူင်ႉၼၼ်ၶႃႈ သိုၵ်းမၢၼ်ႈၶဝ် လႄႈ လူင်ပွင်ၸိုင်ႈမၢၼ်ႈ ၵူဝ်တူၵ်းသုမ်းၶႃႈ။ ပေႃးတူၵ်းသုမ်းၼႆၵေႃႈ တေဢမ်ႇမီးၼႃႈမီးတႃ ဢမ်ႇမီးသရေႇၼႃႈတႃလႄႈ ထိုင်မႃးပၢင်လိူၵ်ႈတင်ႈပီ 2020 ၼႆႉၼႆႉၼေႃႈ ၶဝ်ဢမ်ႇပၼ်တီႈၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ၵုမ်းၵမ်ဝႆႉၼၼ်ႉ လူင်းၶႄႉၶဵင်ႇပၢင်လိူၵ်ႈတင်ႈၶႃႈ။ ဢၼ်ၼႆႉၶႃႈ ဢၼ်ပဵၼ်ဢၼ်ၶၢဝ်ႇလီမွင်ၸႂ်ၸွမ်း ပီႈၼွင်ႉတႆး ၽႅၼ်ႇလိၼ်ယၢဝ်းၶႃႈတႄႉတႄႉၼႆႉၼေႃႈ။ ပီႈၼွင်ႉတႆးၶႃႈၵေႃႈလီ တီႈပဵၼ်ၽူႈတႅၼ်းၽွင်းၶႃႈ တီႈတေလူင်းလိူၵ်ႈတင်ႈၼၼ်ႉၵေႃႈလီၶႃႈ။ ဢၼ်ၼႆႉၵေႃႈ ဝၢႆးသေ ၶွမ်ႇမသျိၼ်ႇပၢင်လိူၵ်ႈတင်ႈ လႆႈပိုၼ်ၽၢဝ်ႇၵႂႃႇၼႆႉၼေႃႈ ယဝ်ႉၵေႃႈမီး ၸုမ်းပႃႇတီႇၵၢၼ်မိူင်းႁဝ်းၶႃႈ လၢႆလၢႆပႃႇတီႇၼႆႉၼေႃႈ ဢွၼ်ၵၼ်တႅမ်ႈလိၵ်ႈသေလႄႈ တၢင်ႇယွၼ်းၵႂႃႇၶိုၼ်းတီႈ ၶွမ်ႇမသျိၼ်ႇပၢင်လိူၵ်ႈတင်ႈၼႆႉၼေႃႈ ႁႂ်ႈလႆႈၸတ်းႁဵတ်းပၢင်လိူၵ်ႈတင်ႈလႆႈ ဢမ်ႇဝႃႈတေပဵၼ် ဝဵင်းမူႇၸေႊ မိူင်းၵိုင် ယဝ်ႉၵေႃႈ ၵျွၵ်ႉမႄးၼႆႉၼေႃႈ ၵေႃႈ လၢႆလၢႆဢွင်ႈတီႈၶႃႈ။ ႁဝ်းၶႃႈမႃးတူၺ်း ၼမ်လိူဝ်သေပိူၼ်ႈတႄႉၵေႃႈ တေပဵၼ်မိူင်းသၼ်လွႆၸိုင်ႈတႆးၶႃႈ ပွတ်းႁွင်ႇၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၶႃႈ ပဵၼ်ဝႆႉၸိူင်ႉၼႆၼႆႉၼေႃႈ။ လၢႆးသၢင်ႈ သိုၵ်းမၢၼ်ႈလႄႈတင်း လူင်ပွင်ၸိုင်ႈမၢၼ်ႈၼႆႉၼေႃႈ ႁဝ်းၶႃႈတေလႆႈႁၼ်ဝႃႈ သိုၵ်းမၢၼ်ႈ ႁဵတ်းႁၢႆႉၵူၼ်းမိူင်း ၼႂ်းမိူင်းသၼ်လွႆၸိုင်ႈတႆးၶႃႈ သင်သေဢမ်ႇဝႃႈၼႆႉၼေႃႈ ဢမ်ႇႁၼ်လူင်ပွင်ၸိုင်ႈမၢၼ်ႈ ဢွၵ်ႇမႃးသေၼႆႉ ဢမ်ႇႁၼ်လူင်ပွင်ၸိုင်ႈမၢၼ်ႈ ဢွၵ်ႇမႃး ၸွႆႈလိူဝ်လႄႈၸွႆႈထႅမ် ပေႃႈမႄႈၵူၼ်းမိူင်းၶႃႈ သင်သေလွင်ႈၼႆႉၼေႃႈ။ ဢၼ်ၼႆႉၵေႃႈ ၶႂ်ႈၽၢၵ်ႇဝႆႉၶႃႈ ပၢင်လိူၵ်ႈတင်ႈပီ 2020 တီႈတေမႃးထိုင်ၼႆႉၼေႃႈ ပီႈၼွင်ႉတႆးၶႃႈ တီႈဢၼ်ယူႇဝႆႉၼႂ်းၶူဝ်းၼႂ်းဝဵင်း ယူႇဝႆႉတီႈဢၼ်မီးၵၢၼ်လိူၵ်ႈတင်ႈၼၼ်ႉၼႆႉၼေႃႈ တေတွတ်ႇလပ်းႁူလပ်းတႃသေလႄႈ တွတ်ႇၶႅပ်းၵၢင်ၸႂ်ပၼ် ပႃႇတီႇမၢၼ်ႈၶဝ်လႄႈ ပႃႇတီႇလူင်ပွင်ၸိုင်ႈမၢၼ်ႈၶဝ်ယူႇထႅင်ႈၶႃႈႁႃႉၼႆႉၼေႃႈ။ သိုၵ်းမၢၼ်ႈၶဝ် ပေႉၵိၼ်တူဝ်လၢႆ ႁႅမ်တၢႆ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈ တီႈဢၼ်ယူႇဝႆႉၸွမ်းဝၢၼ်ႈၼွၵ်ႈၼႃးပၢင်ႇ မႃးၵေႃႈ ပီယၢဝ်းၶၢဝ်းႁိုင်ၼႆႉၼေႃႈ။ ဢၼ်ၼႆႉၵေႃႈ ပီႈၼွင်ႉတႆးၶႃႈ တီႈယူႇၼႂ်းဝဵင်းၼႆႉၵေႃႈ တေလႆႈႁူႉၶၢဝ်ႇလႄႈ ႁၼ်ၶၢဝ်ႇယူႇၼႆႉၼေႃႈ။ ဢၼ်ၼႆႉၵေႃႈ ပီႈၼွင်ႉတႆးၶႃႈ ယူႇတီႈလႂ်ၼႆႉၵေႃႈ လူဝ်ႇမေႃႁၵ်ႉၵၼ်ၶႃႈ။ ႁဝ်းၶႃႈပဵၼ်ပီႈၼွင်ႉတႆးမိူၼ်ၵၼ်ၼႆႉၼေႃႈ ဢမ်ႇဝႃႈယူႇၼႂ်းမိူင်းၸိုင်ႈထႆး ဢမ်ႇဝႃႈယူႇၼႂ်းမိူင်းၸိုင်ႈတႆး ဢမ်ႇဝႃႈယူႇဝၢၼ်ႈၼွၵ်ႈ ဢမ်ႇဝႃႈယူႇၼႂ်းဝဵင်း ဢမ်ႇဝႃႈယူႇဝၢၼ်ႈလႂ်မိူင်းလႂ်ၼႆႉၼေႃႈ ႁဝ်းၶႃႈ ဝၼ်းမိူဝ်ႈၼႆႉ ထိုင်ၶၢဝ်းယၢမ်းယဝ်ႉၼႆႉ တီႈပီႈၼွင်ႉတႆးၶႃႈ လူဝ်ႇလႆႈမႃးၽွမ်ႉႁူမ်ႈၵၼ် ႁႂ်ႈပေႃးပဵၼ်ဢၼ်ၼိုင်ႈဢၼ်လဵဝ်ၵၼ်သေလႄႈ ဢွၼ်ၵၼ်တေႃႇသူႈၵႂႃႇၸွမ်းၵၼ်ၶႃႈ ၼင်ႇႁိုဝ်ပေႃးတေလႆႈမႃးၶိုၼ်း မိူင်းသၼ်လွႆၸိုင်ႈတႆးၶႃႈ တီႈဢၼ်ၵတ်းယဵၼ်ၼႆႉၼေႃႈ ဢမ်ႇမီးၽူႈၶဵၼ်မႃးယႃႉမႃးၵဝ်း မိူၼ်ၼင်ႇၵူႈဝၼ်းၼႆႉၼႆႉၼေႃႈ။ သင်ဝႃႈမိူင်းသၼ်လွႆၸိုင်ႈတႆးၶႃႈ လႆႈၶိုၼ်းမႃး ႁဝ်းၶႃႈၼႆႉၵေႃႈ တေဢမ်ႇလႆႈပဵၼ်ၶႃႈလိပ်းၶႃႈလွပ်ႈပိူၼ်ႈ ဢမ်ႇလႆႈတူၵ်းယူႇတႂ်ႈဢႃႇၼႃႇ ဢေႃးၸႃႇၶွင်ပိူၼ်ႈ မိူၼ်ၼင်ႇၵူႈဝၼ်းၼႆႉၼႆႉၼေႃႈ။ မိူၼ်ႁဝ်းၶႃႈလႆႈတူၵ်းယူႇဝႆႉတႂ်ႈဢႃႇၼႃႇဢေႃးၸႃႇၶွင် တပ်ႉသိုၵ်းမၢၼ်ႈၶဝ်လႄႈ လူင်ပွင်ၸိုင်ႈမၢၼ်ႈၶဝ်ၼႆႉၼေႃႈ ၶၢဝ်းတၢင်း 73 ပီၶႃႈ။ မိူင်းတႆးၶႃႈ မီးသင်လီၶိုၼ်ႈမႃး ဢမ်ႇမီးသင်လီၶိုၼ်ႈၶႃႈ။ မိူၼ်မိူဝ်ႈၵွၼ်ႇၵွၼ်ႇၵူၺ်းၼႆႉၼေႃႈ တီႈပီႈၼွင်ႉတႆးၶႃႈ မီးငိုၼ်းမီးၶမ်း မီးလူတ်ႉမီးၵႃး ဢၼ်ၼႆႉၵေႃႈ မႃးႁဵတ်းမႃးသၢင်ႈဢဝ်တီႈမိူင်းထႆးသေလႄႈ သူင်ႇမိူဝ်းပၼ်ၶိုၼ်းတီႈမိူင်းတႆးၵူၺ်းၼႆႉ ဢမ်ႇၸႂ်ႈဝႃႈ သိုၵ်းမၢၼ်ႈၶဝ် လူင်ပွင်ၸိုင်ႈမၢၼ်ႈၶဝ် မႃးႁဵတ်းပၼ်ႁဝ်းၶႃႈၼႆႉၼေႃႈ။ ဢၼ်ၼႆႉၵေႃႈ ပီႈၼွင်ႉတႆးၶႃႈ လီပွင်ႇၸႂ်ၵၼ်ဝႆႉၼႆႉၼေႃႈ။ ဢေႃႈၶႃႈ ဢေႃႈၶႃႈ ႁဝ်းၶႃႈမႃးတူၺ်းၼႆႉၼေႃႈ လၢႆးသၢင်ႈပႃႇတီႇဢၼ် ပဵၼ်လူင်ပွင်ၸိုင်ႈယူႇယၢမ်းလဵဝ်ၼႆႉ ပႃႇတီႇၼူၵ်ႉယုင်း ၼၢႆးယွမ် ဢွင်ႇသၢၼ်းသူႉၵျီႇၼႆႉၼေႃႈ ႁဵတ်းၽွၼ်းလီသင်ပၼ်ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈ ၼႂ်းၶၢဝ်းတၢင်း 4 ပီပၢႆ တေထိုင် 5 ပီယဝ်ႉၼႆႉၼေႃႈ။ မိူၼ်ၼင်ႇပီႈၼွင်ႉတႆးၶႃႈ လႆႈထုၵ်ႇယိုဝ်းတၢႆ ၶႃႈတၢႆႁႅမ်တၢႆ ၸႃႉၵႂႃႇၸိူဝ်းၼႆႉ လူင်ပွင်ၸိုင်ႈ ဢမ်ႇတွၼ်ႉမႃးသၢႆတႅၼ်းပၼ်သင် ဢမ်ႇတွၼ်ႉမႃးၸွႆႈလိူဝ်လႄႈ ၸွႆႈထႅမ်သင်သေၸိူဝ်ႉသေလွင်ႈသေမဵဝ်းၵေႃႈဝႃႈလႆႈၶႃႈ။ မိူၼ်ၼင်ႇပီႈၼွင်ႉတႆးၶႃႈ ဢၼ်လႆႈပၢႆႈၽေးသိုၵ်းသိူဝ်ယူႇယၢမ်းလဵဝ် တီႈၼႂ်းၸႄႈဝဵင်းၵျွၵ်ႉမႄး ဢၼ်ၼႆႉၵေႃႈ ဢမ်ႇႁၼ်လူင်ပွင်ၸိုင်ႈ မႃးၸွႆႈထႅမ် ၶဝ်ႈၼမ်ႉတၢင်းၵိၼ် ၶူဝ်းၼုင်ႈတၢင်းဝႆသင် သေလွင်ႈသေၸိူဝ်ႉသေမဵဝ်း ပဵၼ်ဝႆႉၸိူင်ႉၼႆၶႃႈ လူင်ပွင်ၸိုင်ႈမၢၼ်ႈၼႆႉၼေႃႈ။ ဢၼ်ၼႆႉ ပီႈၼွင်ႉတႆးၶႃႈ ၼႂ်းပၢင်လိူၵ်ႈတင်ႈ 2020 ၼႆႉ တေသိုပ်ႇပၼ်ႁႅင်း ပႃႇတီႇမၢၼ်ႈ ဢမ်ႇဝႃႈတေပဵၼ် ပႃႇတီႇၼူၵ်ႉယုင်းၵေႃႈလီ ပႃႇတီႇသၢင်ႇသီႈၵေႃႈလီၶႃႈ တေသိုပ်ႇပၼ်ႁႅင်း ႁႂ်ႈၶဝ်ဢုပ်ႉပိူင်ႇဝၢၼ်ႈမိူင်း သၼ်လွႆၸိုင်ႈတႆးၶႃႈ ၵႂႃႇထႅင်ႈပီယၢဝ်း ၶၢဝ်းႁိုင်ယူႇၶႃႈႁႃႉၼႆႉၼေႃႈ။ ဢမ်ႇၼၼ် ပီႈၼွင်ႉတႆးၶႃႈ ဝူၼ်ႉဝႃႈ ႁဝ်းၶႃႈပဵၼ်ၵူၼ်းတႆး လူဝ်ႇလႆႈပၼ်ႁႅင်း ပႃႇတီႇတႆးၶႃႈ 100% ႁႂ်ႈပႃႇတီႇတႆးၶႃႈ လႆႈၽူႈတႅၼ်းၽွင်းၼမ်ၼမ်ၼေႃႈ ၼင်ႇႁဝ်းၶႃႈ ပေႃးတေလႆႈဢုပ်ႉပိူင်ႇဝၢၼ်ႈမိူင်း ႁင်းၵူၺ်းလႄႈႁင်းၶေႃလႆႈၼၼ်ႉၼႆႉၼေႃႈ။ ဢၼ်ၼႆႉၶႃႈ ပီႈၼွင်ႉတႆးၶႃႈ ႁူႉပွင်ႇၸႂ်ၵၼ် ၵူႈၵေႃႉၵူႈၵူၼ်းသေၵမ်းၼႆႉၼေႃႈ။ ၵွပ်ႈဝႃႈ ႁဝ်းၶႃႈပဵၼ်ၵူၼ်းတႆး ႁဝ်းၶႃႈလႆႈထုၵ်ႇသိုၵ်းမၢၼ်ႈၶဝ် ၶီႇၼဵၵ်ႈတဵၵ်းတဵင်မႃးၵေႃႈ ပီယၢဝ်းၶၢဝ်းႁိုင်ၼႆႉၼေႃႈ ၶၢဝ်းတၢင်း 72 ပီ 73 ပီယဝ်ႉၼႆႉၼေႃႈ။ သိုၵ်းမၢၼ်ႈလႄႈ လူင်ပွင်ၸိုင်ႈမၢၼ်ႈၼႆႉၼေႃႈ ၶဝ်ၵေႃႈႁၵ်ႉၸိူဝ်ႉၶိူဝ်းလႄႈ ပီႈၼွင်ႉၸိူဝ်ႉၶိူဝ်းၶဝ်ၵူၺ်းၼႆႉၼေႃႈ ၶဝ်ဢမ်ႇတွၼ်ႉမႃးတူၺ်းထိုင်ပၼ် ပီႈၼွင်ႉတႆးၶႃႈ ပဵၼ်ဝႆႉၸိူင်ႉၼႆၶႃႈ။ ဢၼ်ၼႆႉ ပီႈၼွင်ႉတႆးၶႃႈ တေလႆႈႁူႉလႆႈႁၼ်ၵၼ်ယူႇၼႆႉၼေႃႈ။ လူင်ပွင်ၸိုင်ႈမၢၼ်ႈ ဢၼ်ပဵၼ်ယူႇယၢမ်းလဵဝ်ၼႆႉၼေႃႈ ဢမ်ႇတွၼ်ႉမႃးၸွႆႈလိူဝ်ၸွႆႈထႅမ် ပီႈၼွင်ႉတႆးၶႃႈ ဢမ်ႇဝႃႈတေပဵၼ် ၶွင်ၵိၼ်ၶွင်ယမ်ႉၼႆႉၼေႃႈ မႃးၸွႆႈလိူဝ်ငိုၼ်းတွင်း ဢမ်ႇတွၼ်ႉမီးၶႃႈ။ ပေႃးၶႃႈတေမႃးတူၺ်း မိူၼ်ၼင်ႇဝၢၼ်ႈပိူၼ်ႈမိူင်းပိူၼ်ႈၼႆႉၼေႃႈ မိူၼ်ၼင်ႇၼႂ်းမိူင်းၸိုင်ႈထႆး ပိူၼ်ႈၸွႆႈလိူဝ်လႄႈၸွႆႈထႅမ်ၶႃႈ။ ဢမ်ႇဝႃႈတေပဵၼ်လွင်ႈငိုၼ်းတွင်း ၶဝ်ႈၼမ်ႉတၢင်းၵိၼ် ၶဝ်ႈသၢၼ် ၼမ်ႉမီႈၼမ်ႉမၼ်း ၸႃႉၵႂႃႇၸိူဝ်းၼႆႉၼႆႉၼေႃႈ သင်ဝႃႈမီးၵူၼ်းပၢႆႈၽေးသိုၵ်းသိူဝ်ၼႆႉ ပိူၼ်ႈတေၸွႆႈထႅမ်ၶႃႈ။ ယဝ်ႉၵေႃႈ ၵူၼ်းၼၼ်ႉ လႆႈႁူႉလႆႈလူႉႁၢႆတၢႆၵႂႃႇ ယွၼ်ႉသိုၵ်းယွၼ်ႉသိူဝ်ၼႆႉၵေႃႈ ပိူၼ်ႈတေသၢႆတႅၼ်းပၼ်ၶိုၼ်း ၸွႆႈပၼ်ငိုၼ်းၼႆႉၼေႃႈ။ ဢၼ်ၼႆႉ ဢမ်ႇမီးၶႃႈ မိူင်းသၼ်လွႆၸိုင်ႈတႆးလႄႈ မိူင်းႁူမ်ႈတုမ်မိူင်းမၢၼ်ႈၼႆႉၼႆႉၼေႃႈ လူင်ပွင်ၸိုင်ႈမၢၼ်ႈ ဢမ်ႇတွၼ်ႉၸွႆႈလိူဝ်ၸွႆႈထႅမ် ၵူၼ်းဝၢၼ်ႈၵူၼ်းမိူင်း သေပွၵ်ႈၵေႃႈဝႃႈလႆႈၶႃႈ။ မိူဝ်ႈၵွၼ်ႇပူၼ်ႉမႃး တေႃႇထိုင်ယၢမ်းလဵဝ်ၼႆႉၼေႃႈ။ ဢေႃႈၶႃႈ တႃႇဝၼ်းမိူဝ်ႈၼႆႉၵေႃႈ ၶႃႈၸၢႆးၼုမ်ႇ တေယွၼ်းၵိုတ်းလိုဝ်ႈဝႆႉၵွၼ်ႇၶႃႈ။ ၸင်ႇၵွႆႈမႃးႁူပ်ႉၺႃးၵၼ်ထႅင်ႈဝၼ်းၼႃႈ။